မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွႆလႄႈ ႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းႁွမ်ၶိူဝ်းလႅင်းၼႆၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ႁဝ်းၶႃႈဢွၼ်ၵၼ်မႃး တိတ်းတၢမ်းတူၺ်းၶၢဝ်ႇငၢဝ်းယၢမ်းမဝ်းၵမ်ၼႆၶႃႈၼေႃႈ။ မိူဝ်ႈပူၼ်ႉမႃးဝၼ်းထီႉ 26 လိူၼ် 6 2015 တူၵ်းမႅၼ်ႈၺႃးၼႂ်းလိူၼ် 8 မႂ်ႇ 11 ၶမ်ႈ ဝၼ်းသုၵ်းၼႆၶႃႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆၵေႃႈ လႆႈၸတ်းႁဵတ်းပၢင်ၽဝ်ယႃႈမဝ်းၵမ် ၼႂ်းဝၼ်းသၢၼ်ၶတ်းယႃႈမဝ်းၵမ် လုမ်ႈၾႃႉလႄႈ ၵႃႉၶၢႆၼွၵ်ႈမၢႆမီႈ ၵူႈမိူင်းမိူင်း တီႈငဝ်ႈၸိုင်ႈလွႆတႆးလႅင်းၵႂႃႇၼႆဢေႃႈ။ ၼႂ်းလုမ်ႈၾႃႉ မီးဝႆႉဝၼ်းသၢၼ်ၶတ်းယႃႈမဝ်းၵမ်လႄႈ ၵႃႉၶၢႆၼွၵ်ႈမၢႆမီႈ ၵူႈမိူင်းမိူင်း။ ၼႂ်းဝၼ်းထီႉ 26 လိူၼ် 6 2015 ၼၼ်ႉၼႆၵေႃႈ ၸွမ်းၼင်ႇၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA မီးပေႃႇလသီႇ ၽႅၼ်ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်လႄႈ လႆႈၸတ်းႁဵတ်းပၢင်ၽဝ်ယႃႈမဝ်းၵမ် တႃႇၼႂ်းၶၢဝ်းတၢင်း 1 ပီ တီႉၺွပ်းလႆႈယႃႈမဝ်းၵမ်မႃးၼၼ်ႉၼႆၵေႃႈ ႁူမ်ႈမိုဝ်းၵၼ်တင်းပေႃႈမႄႈပီႈၼွင်ႉၵူၼ်းမိူင်းသေ လႆႈၸတ်းႁဵတ်းပၢင်ၽဝ်ယႃႈမဝ်းၵမ်ၵႂႃႇတီႈပၢင်ႇမၢႆ 2 ငဝ်ႈၸိုင်ႈလွႆတႆးလႅင်း။ ၼႂ်းပၢင်ၽဝ်ယႃႈမဝ်းၵမ် တီႈငဝ်ႈၸိုင်ႈလွႆတႆးလႅင်းၼႆႉၼႆၵေႃႈ မီးပေႃႈမႄႈပီႈၼွင်ႉၵူၼ်းမိူင်း လုၵ်ႈႁဵၼ်းလႄႈ ဢိၵ်ႇၽူႈမီးၸၼ်ႉသိုၵ်းႁၢၼ်တင်းသဵင်ႈ မႃးၶဝ်ႈႁူမ်ႈ မီးယူႇ 3875 ၵေႃႉသေ လႆႈတႄႇပၢင်ၵႅဝ်ႈပၢင်ၽဝ်ယႃႈမဝ်းၵမ်ၵႂႃႇ ၼႂ်းၶၢဝ်းယၢမ်း 10 မူင်းၵၢင်ၼႂ်။ ၼႂ်းပၢင်ၵႅဝ်ႈပၢင်ၽဝ်ယႃႈမဝ်းၵမ်ၼၼ်ႉၼႆၵေႃႈ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းၸဝ်ႈယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်းပၼ်တၢင်းႁူႉ ၵဵဝ်ႇၵပ်းလူၺ်ႈလွင်ႈၽေးယႃႈမဝ်းၵမ်ၵႂႃႇဝႃႈ ပၢင်ၽဝ်ယႃႈမဝ်းၵမ်ၼႆႉ RCSS လႆႈၸတ်းႁဵတ်းမႃးၵူႈပီပီ တွၼ်ႈတႃႇၵူၼ်းမိူင်းလႄႈလုမ်ႈၾႃႉ ပေႃးတေႁူႉၸွမ်းၼၼ်ႉ လႆႈပိုၼ်ၽၢဝ်ႇႁဵတ်းသၢင်ႈမႃး။ ယႃႈမဝ်းၵမ်ၼႆႉ ဢင်းၵိတ်ႉဢဝ်မႃးၽႄႈမိူင်းၶႄႇ ဝၢႆးၼၼ်ႉ လႆႈၸွမ်းသိုၵ်းၶဝ်ႈမႃးၼႂ်းမိူင်းတႆး မိူဝ်ႈပူၼ်ႉမႃး 200 ပီ တေႃႇထိုင်မိူဝ်ႈလဵဝ်ၼႆၵေႃႈ ၸိူဝ်ႉၽၼ်းမၼ်း တိုၵ်ႉၵိုတ်းဝႆႉယူႇၼႂ်းမိူင်းတႆး။ ၵူၼ်းမိူင်းတႆးလႆႈၶၢမ်ႇတၢမ်ႇယႃႈမဝ်းၵမ်မႃးၼႆႉၼႆၵေႃႈ ၼိုင်ႈ ၵူၼ်းမိူင်းၶၢမ်ႇတၢမ်ႇတူၵ်းသုမ်းဢူၼ်ႈဢွၼ်ႇမႃးယွၼ်ႉမၼ်း။ သွင် ၵူၼ်းၵႃႉၶၢႆယႃႈမဝ်းၵမ် ၸုပ်ႇလိူတ်ႈၵူၼ်းမိူင်းတႆး။ သၢမ် သိုၵ်းမၢၼ်ႈဢဝ်ယႃႈမဝ်းၵမ်သေ ပဵၼ်ၶိူင်ႈမိုဝ်းတေႃႇသူႈၸုမ်းလုၵ်ႉၽိုၼ်ႉမႃး ၵွပ်ႈၽွၼ်းႁၢႆႉၸိူဝ်းၼႆႉ တုမ်ႉတိူဝ်ႉတေႃႇၸိူဝ်ႉၶိူဝ်းလႄႈ RCSS ႁဝ်းၸင်ႇလႆႈၽဵဝ်ႈမူၺ်ႉယႃႈမဝ်းၵမ်။ ၸိုဝ်ႈသဵင်ယႃႈမဝ်းၵမ် ဢၼ်သိုၵ်းမၢၼ်ႈဢဝ်မႃးပူဝ်ႉသႂ်ႇၼိူဝ်လၢႆးလုၵ်ႉၽိုၼ်ႉႁဝ်းၼၼ်ႉၼႆၵေႃႈ မိူဝ်ႈလဵဝ်ၶဝ်ဢမ်ႇၸၢင်ႈယဝ်ႉ ၵွပ်ႈႁဝ်းႁဵတ်းမႃးၼႄၼမ်ႉၼႄတူဝ်မၼ်းမႃးတင်းၼမ်။ ၵၢၼ်လၢႆးလုၵ်ႉၽိုၼ်ႉႁဝ်း ၵၢင်းယၢၼ်ယႃႈမဝ်းၵမ်မႃးယဝ်ႉ ဝၼ်းမိူဝ်ႈၼႆႉ။ ၵၢၼ်မိူင်းမုၵ်ႉၸုမ်းႁဝ်း မူတ်းသႂ်ၸိုၼ်ႈသႂ်ဝႆႉယဝ်ႉ။ ၼႂ်းၼႃႈတီႈလႄႈ ၵူႈႁွင်ႈၵၢၼ် ပေႃးႁူႉႁၼ်ၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ်မႃးၼႆၵေႃႈ ပၼ်ၶေႃႈမုၼ်းမႃးတီႈႁွင်ႈၵၢၼ်လူင်ၽၢႆႇၽဵဝ်ႈမူၺ်ႉယႃႈမဝ်းၵမ်မႃးၵမ်းသိုဝ်ႈ။ ယဝ်ႉၵေႃႈ ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၼႆႉၼႆၵေႃႈ ၵူၼ်းမိူင်းတႆးႁဝ်းၶႃႈၵူႈၵေႃႉ မီးပုၼ်ႈၽွၼ်းၵူႈၵေႃႉယဝ်ႉ ဝႃႈၼႆၶႃႈဢေႃႈ။ ၼွၵ်ႈသေၼၼ်ႉ ၽူႈမီးပုၼ်ႈၽွၼ်းၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၶုၼ်ႁၢၼ် ၸၢႆးသႅင်ဝၼ်း မွၵ်ႇလၢတ်ႈၶေႃႈၵႂၢမ်းပၼ်တၢင်းႁူႉ လွင်ႈၽေးယႃႈမဝ်းၵမ်ၵႂႃႇဝႃႈ ယႃႈမဝ်းၵမ်ၼႆႉ ပဵၼ်ၽေးလူင်ၵူၼ်းမိူင်းတႆးႁဝ်းၶႃႈမႃးတႄႉတႄႉ။ ၼႂ်းမုၵ်ႉၸုမ်းႁဝ်းၶႃႈၼႆႉ ၸဵမ်မိူဝ်ႈပႆႇမၵ်းမၼ်ႈမႃး ပေႃႇလသီႇၽဵဝ်ႈမူၺ်ႉယႃႈမဝ်းၵမ်ၼၼ်ႉၼႆၵေႃႈ မုၵ်ႉၸုမ်းႁဝ်းၶႃႈ လႆႈႁဵတ်းသၢင်ႈၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်မႃး တေႃႇထိုင်မႃးၼႂ်းပီ 2012 လႆႈမႃးၵိုတ်းယိုဝ်းၵၼ်တင်းလူင်ပွင်ၸိုင်ႈသေ လႆႈၶွတ်ႇၽွတ်ႈမႃး ႁွင်ႈၵၢၼ်လူင်ၽၢႆႇၽဵဝ်ႈမူၺ်ႉယႃႈမဝ်းၵမ်။ ႁွင်ႈၵၢၼ်လူင်ၽၢႆႇၽဵဝ်ႈမူၺ်ႉယႃႈမဝ်းၵမ်ၼႆႉ ၼိုင်ႈ ၵုမ်းၵမ်ပေႃႇလသီႇယႃႈမဝ်းၵမ်လႄႈ ၽဵဝ်ႈမူၺ်ႉယႃႈမဝ်းၵမ်။ သွင် တိုၵ်းၽဵဝ်ႈၵူၼ်းသူႇသမ်းၵႃႉၶၢႆယႃႈမဝ်းၵမ်ၸိူဝ်းၼႆႉ။ ၵမ်းလိုၼ်းသုတ်းၼႆႉၵေႃႈ ၶႂ်ႈတိုၵ်းသူၼ်းႁႂ်ႈလၢႆၽၢႆႇ ၸွႆႈသူင်ႇၶေႃႈမုၼ်းထိုင်ၽၢႆႇၽဵဝ်ႈမူၺ်ႉယႃႈမဝ်းၵမ်လႄႈ တိုၵ်းသူၼ်းႁႂ်ႈၶတ်းၸႂ်မီးတူၼ်ႈတႅၼ်းတၢင်ယႃႈမဝ်းၵမ်ၵႂႃႇ။ ၵၢၼ်ၽုၵ်ႇတူၼ်ႈတႅၼ်းတၢင်ၼၼ်ႉၼႆႉၵေႃႈ တေၽိူမ်ႉၼမ်ႉၵတ်ႉၵူၼ်းမိူင်းသေဢမ်ႇၵႃး ၵူၼ်းမိူင်းၵူႈၵေႃႉ မီးပုၼ်ႈၽွၼ်းပႃးၵူႈၵေႃႉယဝ်ႉ ဝႃႈၼႆ။ ဝၢႆးၼၼ်ႉ ၽူႈမီးပုၼ်ႈၽွၼ်း ႁွင်ႈၵၢၼ်လူင်ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး လူဢၢၼ်ႇၽႅၼ်ၵၢၼ် ဢၼ်တေသိုပ်ႇႁဵတ်းသၢင်ႈၵႂႃႇမိူဝ်းၼႃႈလႄႈ လူဢၢၼ်ႇၼႄၶေႃႈပိုၼ်ၽၢဝ်ႇ ဝၼ်းသၢၼ်ၶတ်းယႃႈမဝ်းၵမ်လႄႈ ၵႃႉၶၢႆၼွၵ်ႈမၢႆမီႈ ၵူႈမိူင်းမိူင်း ဢၼ်မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ပိုၼ်ၽၢဝ်ႇဝႆႉ သၢမ်ၽႃႇသႃႇ။ ၼႂ်းဝၼ်းထီႉ 26 လိူၼ် 6 2015 လိူၼ် 8 မႂ်ႇ 11 ၶမ်ႈ ဝၼ်းသုၵ်းၼၼ်ႉၼႆၵေႃႈ ယွၼ်ႉဝႃႈပဵၼ်ဝၼ်းသၢၼ်ၶတ်းယႃႈမဝ်းၵမ် ၵူႈၸိုင်ႈမိူင်းၼႂ်းလုမ်ႈၾႃႉလႄႈ တီႈဝဵင်းလူင်တူၼ်ႈတီး မိူင်းတႆးပွတ်းၸၢၼ်းၼၼ်ႉၼႆၵေႃႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် လူင်ပွင်ၸိုင်ႈၵေႃႈ လႆႈၸတ်းႁဵတ်းၼႂ်းၼၼ်ႉ တူဝ်တႅၼ်းၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸဝ်ႈႁၢၼ်ၸၢႆးႁၢၼ် လႆႈၵႂႃႇၶဝ်ႈႁူမ်ႈပိုတ်ႇပၢင်ၽဵဝ်ႈမူၺ်ႉယႃႈမဝ်းၵမ် လူင်ပွင်ၸိုင်ႈမၢၼ်ႈယူႇ။ ၼႂ်းၼႃႈတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လၢႆလၢႆၼႃႈတီႈၵေႃႈ ၼႂ်းဝၼ်းထီႉ 26 လိူၼ် 6 2015 ၼၼ်ႉ လႆႈႁဵတ်းပဵၼ်ပၢင်ၽဝ်ယႃႈမဝ်းၵမ်မိူၼ်ၵၼ်။ မိူၼ်ၼင်ႇၼႂ်းၼႃႈတီႈ 701 လႆႈၽဝ်ယႃႈမႃႉ 10,000 မဵတ်ႉပၢႆ။ ၼႂ်းၼႃႈတီႈ 379 20,000 မဵတ်ႉပၢႆ၊ ၼႃႈတီႈ 369 ၵေႃႈ 20,000 မဵတ်ႉပၢႆ ႁူမ်ႈမိုဝ်းတင်းပေႃႈမႄႈပီႈၼွင်ႉၵူၼ်းမိူင်းသေ လႄႈၸတ်းပၢင်ၽဝ်ယႃႈမဝ်းၵမ်ၵႂႃႇ ၼႂ်းၼႃႈတီႈၽႂ်မၼ်းၼႆယူႇ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး မီးပေႃႇလသီႇၽဵဝ်ႈမွတ်ႇယႃႈမဝ်းၵမ်မႃး တင်ႈတႄႇၵေႃႇတင်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး မိူဝ်ႈပီ 1999 လိူၼ်ဢွၵ်ႇထူဝ်ႇပႃႇ 2 ဝၼ်း လႄႈၽဵဝ်ႈမွတ်ႇမႃးၸွမ်းလႅၼ်လိၼ်တႆးထႆး ၼင်ႇၵႃႈပွင်ပဵၼ်လႆႈသေ ထိုင်မႃးမိူဝ်ႈပီ 2012 လိူၼ်ၸုၼ်ႇ 23 ဝၼ်းၼၼ်ႉၼႆၵေႃႈ ယွၼ်ႉၽဵဝ်ႈမွတ်ႇယႃႈမဝ်းၵမ်လႆႈလႄႈ လႆႈႁပ်ႉသူးႁုၼ်ႇႁၢင်ႈႁုင်ႉၶမ်း ဢၼ်မိူင်းၸိုင်ႈထႆးၶဝ်မွပ်ႈဢၢပ်ႈပၼ်။ ၼွၵ်ႈသေၼၼ်ႉၵေႃႈ မိူဝ်ႈလႆႈတူၵ်းလူင်းၵိုတ်းယိုဝ်းၵၼ်တင်းလူင်ပွင်ၸိုင်ႈမၢၼ်ႈ မိူဝ်ႈပီ 2011 ၼၼ်ႉၼႆၵေႃႈ လႆႈဢုပ်ႇဢူဝ်းတူၵ်းလူင်းမီးၽႅၼ်ၵၢၼ်တႃႇၽဵဝ်ႈမွတ်ႇယႃႈမဝ်းၵမ် ဢၼ်ၼႆႉၼႆၵေႃႈ လႆႈႁဵတ်းသၢင်ႈမႃးႁၢၼ်ႉတေႃႇထိုင်ယၢမ်းလဵဝ်ၼႆၶႃႈ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇတူၺ်းထႅင်ႈၶၢဝ်ႇငၢဝ်းၵၢၼ်မိူင်းၼႆၶႃႈ။ ၼႂ်းယုင်ႈၶၢပ်ႈမၢႆမီႈပိူင်ငဝ်ႈပိုင်းမိူင်း 2008 ၼၼ်ႉ လႆႈတွတ်ႈၶႅပ်းၵၢင်ၸႂ် တွၼ်ႈတႃႇတေမူၼ်ႉမႄးမၢတ်ႉတြႃႇပုတ်ႉမႃႉ 59 သႃႉ ၼမ်ႉၵတ်ႉၸွမ်ၸိုင်ႈလႄႈ ပိူင်ၶွတ်ႇၽွတ်ႈမၢတ်ႉတြႃႇပုတ်ႉမႃႉ 436 သွင်ဢၼ်ၼႆႉ လႆႈၶေႃႈတွပ်ႇဢွၵ်ႇမႃးဝႃႈ တေဢမ်ႇမူၼ်ႉမႄး ယွၼ်ႉၽူႈၵမ်ႉထႅမ်ဢမ်ႇလိူဝ် 75% ဝႃႈၼႆ။ မိူဝ်ႈဝၼ်းထီႉ 25 လိူၼ် 6 2015 ၼႂ်းပၢင်တွတ်ႈၶႅပ်းၵၢင်ၸႂ် တွၼ်ႈတႃႇတေမူၼ်ႉမႄးမၢႆမီႈၼၼ်ႉ ဢၼ်ပဵၼ်ၼႃႇယၵသၽႃးမိူင်းႁူမ်ႈတုမ် တူႇရႃႉ ဢူးသူၺ်ႇမၢၼ်း မၵ်းမၼ်ႈပၼ်ၵႂႃႇဝႃႈ မၢတ်ႉတြႃႇ 59 ယႃႉၼႆႉ ယွၼ်ႉဝႃႈမီးၶႅပ်းၵၢင်ၸႂ် 559 ၶႅပ်း ၵၢင်ၸႂ်ၵူၼ်းၶႂ်ႈမူၼ်ႉမႄးလိူဝ်ၵႂႃႇ 75% လႄႈ ႁဝ်းမၵ်းမၼ်ႈတေဢဝ်မူၼ်ႉမႄးၵႂႃႇ မၢတ်ႉတြႃႇ 59 သႃႉၼၼ်ႉ ယွၼ်ႉဝႃႈၵၢင်ၸႂ်ၵူၼ်းၶႂ်ႈမူၼ်ႉမႄးဢမ်ႇလိူဝ် 75%၊ မီးၶႅပ်းၵၢင်ၸႂ်ႁၼ်လီၸွမ်း 371 ၶႅပ်းၵူၺ်းၼႆလႄႈ ႁဝ်းၶႃႈမၵ်းမၼ်ႈတူၵ်းလူင်းဢမ်ႇမူၼ်ႉမႄးၼႆ။ ၼႂ်းသၽႃးမိူင်းႁူမ်ႈတုမ်ၼႆႉ မီးတူဝ်တႅၼ်းတင်းမူတ်း 644 ၵေႃႉ။ တႃႇတူဝ်တႅၼ်း 50 ၵေႃႉၼၼ်ႉ သမ်ႉဢဝ်ၶႂၢင်ႉဝႆႉ ဢမ်ႇလႆႈၶဝ်ႈႁူမ်ႈလိူၵ်ႈတင်ႈတွတ်ႈၶႅပ်းၵၢင်ၸႂ်ၸွမ်း။ ၵဵဝ်ႇၵပ်းလွင်ႈၼႆႉ ၼႂ်းလၢႆးတွတ်ႈၶႅပ်းၵၢင်ၸႂ်ၼၼ်ႉ တေမီးသိုၵ်းလႄႈတူဝ်တႅၼ်းၶဝ် ႁူမ်ႈတင်းမူတ်းတေမီးယူႇ 583 ၵေႃႉသေ တွတ်ႈပၼ်ၶႅပ်းၵၢင်ၸႂ်ၵႂႃႇ။ တွၼ်ႈတႃႇတေမူၼ်ႉမႄးလႆႈ ပၵ်းပိူင်မၢႆမီႈၼၼ်ႉ ပေႃးၶႅပ်းၵၢင်ၸႂ်ဢမ်ႇလိူဝ် 75% ၼႆ ဢမ်ႇမီးသုၼ်ႇမူၼ်ႉမႄးလႆႈ။ ၵဵဝ်ႇၵပ်းလွင်ႈၼႆႉ ၽၢႆႇသၽႃးတႂ်ႈဢမေႇရိၵၢၼ်ႇ ဢၼ်ပဵၼ်တႅၼ်းၽွင်းတီႇမူဝ်ႇၶရႅတ်ႉ ထတ်းသၢင်ၼႄဝႃႈ တပ်ႉသိုၵ်းမၢၼ်ႈၶဝ်ယႃႉၵဝ်းလွင်ႈမိူင်းမၢၼ်ႈ တေၽေႃႇၼမ်ႉၼႄတူဝ် ပဵၼ်မိူင်းတီႇမူဝ်ႇၶရေႇသီႇၸႅတ်ႈၸၢင်ႇ ဝႃႈၼႆ။ သိုပ်ႇလၢတ်ႈထႅင်ႈၵႂႃႇဝႃႈ ယွၼ်ႉလၢႆးႁဵတ်းလၢႆးသၢင်ႈသိုၵ်းမၢၼ်ႈၼႂ်းသၽႃးၼၼ်ႉသေ ၼႂ်းပၢင်လိူၵ်ႈတင်ႈတေမႃးၼၼ်ႉၼႆၵေႃႈ တေဢမ်ႇမီးလႆႈလွင်ႈၽဵင်ႇပဵင်း၊ လိူဝ်သေၼၼ်ႉ တေဢမ်ႇမီးလွင်ႈဝႆႉဝၢင်းၸႂ်လႆႈၼႆဢေႃႈ။ ၸဝ်ႈဢႃႇၼႃႇသိုၵ်းမၢၼ်ႈၶဝ် ၶဵၼ်တႅမ်ႈဝႆႉပၵ်းပိူင်မၢႆမီႈ ဢၼ်ပႅတ်ႉလႅၼ်ၵူၼ်းမိူင်းသေ လႆႈမႃးပိူင်ငဝ်ႈပိုင်းမိူင်း 2008 ၼၼ်ႉ ပေႃးဢမ်ႇမူၼ်ႉမႄးလႅၵ်ႈလၢႆႈၼႆၸိုင် ဢႃႇၼႃႇပိူင်လူင်ၼၼ်ႉၼႆၵေႃႈ တေဢမ်ႇႁွတ်ႈထိုင်ၼႂ်းမိုဝ်းၵူၼ်းမိူင်းလႆႈ။ ၽၢႆႇတပ်ႉသိုၵ်းၵူၺ်း တေသိုပ်ႇၵုမ်းၵမ်ၵႂႃႇတိၵ်းတိၵ်းၵူၺ်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။